ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 ဝၼ်း လိူၼ်ထူၼ်ႈ 5 ပီ 2025 ၼႆႉၶႃႈၼေႃႈ။ မိူဝ်ႈဝႃး မီးတၢင်းမိူင်းထႆးၶႃႈၼေႃႈ တၢင်းၶုၼ်ထၵ်ႉသိၼ် ၶျိၼ်ႇၼဝတ်ႉ ၼႆႉၶႃႈၼေႃႈ ပဵၼ်ၸွမ်ၸိုင်ႈၵဝ်ႇ ၼႆႉၶႃႈၼေႃႈ လႆႈၶဝ်ႈၵႂႃႇတီႈ ပပသ ၼႆႉၶႃႈၼေႃႈ။ ပပသ ၵေႃႈ ၵုမ်ႇပၢပ်ႇပၢမ်းယႃႈသဵပ်ႇတိတ်း ၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈ ပပသ ၼႆႉ ၵႂၢတ်ႇလၢင်ႉယႃႈသဵပ်ႇတိတ်း ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ယႃႈသဵပ်ႇတိတ်းၼႆႉ ၶဝ်ႈမႃးၼႂ်းမိူင်းထႆးၼမ်ၼႃႇ ၼႆႉၶႃႈၼေႃႈ။ ႁဵတ်းႁႂ်ႈလုၵ်ႈဢွၼ်ႇၵူၼ်းထႆးၶဝ် ၸပ်းယႃႈမႃႉယႃႈယွင်ႇ ၵႂႃႇတင်းၼမ်တင်းလၢႆ ၼႆႉၶႃႈၼေႃႈ။ ႁဵတ်းႁႂ်ႈတၢင်းမိူင်းထႆးၵေႃႈ လႆႈႁပ်ႉတၢင်းလိူတ်ႇလွၼ်ႉမႆႈၸႂ်ၸွမ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တၢင်းမိူင်းထႆးၵေႃႈ ဢွၵ်ႇမႃး ၶုၼ်ထၵ်ႉသိၼ်ၶဝ်ဝႃႈ တေၸႂ်ႉမိၼ်းဢွင်ႇလၢႆႇ ၵႂၢတ်ႇလၢင်ႉယႃႈမဝ်းၵမ် ၼႆႉၶႃႈၼေႃႈ။ တေဢုပ်ႇၵၼ်တင်းမိၼ်းဢွင်ႇလၢႆႇ ႁႂ်ႈၵႂၢတ်ႇလၢင်ႉယႃႈမဝ်းၵမ် ဢၼ်ပဵၼ်မိူင်းတႆးတၢင်းဢွၵ်ႇၶူင်း ဢၼ်တီႈပီႈၼွင်ႉဝႃႉၶဝ် ဢွၼ်ႁူဝ်ႁဵတ်းသၢင်ႈယူႇၸိူဝ်းၼၼ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ မိၼ်းဢွင်ႇလၢႆႇ ဢမ်ႇၵႂၢတ်ႇလၢင်ႉလႆႈၼႆ ထႆးၶဝ်တေၵေႃႉၶဝ်ႈၵႂၢတ်ႇလၢင်ႉ ၼႆႉၶႃႈၼေႃႈ။ ၵမ်းၼႆႉ ထႆးၶဝ်ၼႆႉၵေႃႈ တေဢုပ်ႇၵုမ်ၵၼ်တင်းလၢဝ်းႁေ မၢၼ်ႈႁေၶႃႈၼေႃႈ။ တေႁူမ်ႈၵၼ်သေလႄႈ ၵႂၢတ်ႇလၢင်ႉယႃႈမဝ်းၵမ် ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ယႃႈမဝ်းၵမ်ၼႆႉ ၶဝ်ႈမႃးၼႂ်းမိူင်းထႆးႁႅင်းၼႃႇဢလႃး ႁဵတ်းႁႂ်ႈယႃႈမဝ်းၵမ်ၼႆႉ ၽေးလိူင်ႇၼမ်ၼႃႇ ႁဵတ်းႁႂ်ႈၵူၼ်းၸပ်းတိတ်းယႃႈမႃႉၼႆႉၼမ်ၼႃႇ ၼႆႉၶႃႈၼေႃႈ။ မိူဝ်ႈၵွၼ်ႇ မိူဝ်ႈၶုၼ်ထၵ်ႉသိၼ်ၼႆႉၵေႃႈ ပဵၼ်ၸွမ်ၸိုင်ႈမိူင်းထႆးၼၼ်ႉၼႆၵေႃႈ ယၢမ်ႈၵႂၢတ်ႇလၢင်ႉယႃႈမဝ်းၵမ်မႃး ႁၢဝ်ႈႁၢဝ်ႈႁႅင်းႁႅင်းပွၵ်ႈၼိုင်ႈ ၼႆၶႃႈၼေႃႈ။ ယႃႈမဝ်းၵမ်ၼႆႉၵေႃႈ ၸမ်ၶႂ်ႈႁၢႆမူတ်းၵႂႃႇ ၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၵေႃႈ လႆႈဝႃႈ ၶုၼ်ထၵ်ႉသိၼ်ၼႆႉ ၵႂၢတ်ႇလၢင်ႉယႃႈသဵပ်ႇတိတ်းၼႆႉ လႆႈဝႃႈ ၵတ်ႉၶႅၼ်ႇတႄႉတႄႉ ၼႆၶႃႈၼေႃႈ။ ပွၵ်ႈၼႆႉၼႆၵေႃႈ ၶုၼ်ထၵ်ႉသိၼ်ၵေႃႈ ပဵၼ်တီႈၵိူဝ်းၵုမ်ၼႂ်းဢႃႇသီႇယၼ်ႇ ၼႆၶႃႈၼေႃႈ။ ၵူၺ်းၵႃႈ တေမူတ်းဢႃႇယုဝႃႇရၵႂႃႇ ၼႂ်းပီၼႆႉၼင်ႇၵဝ်ႇ ၼႆၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈတေလႆႈပႂ်ႉတူၺ်းဝႃႈ ပီႈၼွင်ႉထႆးၶဝ် တေၵႂၢတ်ႇလၢင်ႉယႃႈမဝ်းၵမ်လႆႈမွၵ်ႈၵႃႈႁိုဝ် ၼႆၶႃႈၼေႃႈ။ ဢဝ်ၼႆႉၵႂႃႇတၢင်းၼႃႈၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉဝႃႉၶဝ်ၵေႃႈ မိူဝ်ႈလဵဝ်ၼႆႉ လႆႈဝႃႈ ဢဵၼ်ႁႅင်းသိုၵ်းၶဝ်ၵေႃႈ ယႂ်ႇတႄႉတႄႉ ၵႅၼ်ႇၶႅင်မႃးတႄႉတႄႉ ၶဝ်ၵေႃႈလႆႈဝႃႈ မီးၶိူင်ႈႁဵတ်းၵွင်ႈၵၢင်ႇ လၢၵ်ႈၼၢၵ်ႈႁင်းၵူၺ်း ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းလၢဝ်းၼႆႉၶႃႈၼေႃႈ၊ တၢင်းမိူင်းလၢဝ်းၼႆႉၵေႃႈ မီးၶၢဝ်ႇဢွၵ်ႇမႃးဝႃႈ ပီႈၼွင်ႉဝႃႉၶဝ်ၼႆႉ ထႅမ်ဢဵၼ်ႁႅင်းသိုၵ်းၵႂႃႇ ၼႂ်းမိူင်းလၢဝ်းၶႃႈၼေႃႈ ပဵၼ်လၢႆႁဵင်ၶႃႈၼေႃႈ။ ယဝ်ႉၵေႃႈ ၵႂႃႇတိုၵ်းသိုၵ်းလၢဝ်းၼႆႉ လႆႈယူႇသၢမ်တပ်ႉၵမ်းလဵဝ်ၼႆၶႃႈၼေႃႈ။ သိုၵ်းလၢဝ်းၼႆႉၵေႃႈ ႁဝ်းၶႃႈမႃးတူၺ်းၼႂ်းၶၢဝ်ႇၼႆႉ ဢမ်ႇပေႃးၵႅၼ်ႇၶႅင်ႁၢင်ႈၵႃႈႁိုဝ်ၼင်ႇၵဝ်ႇၼႆၶႃႈၼေႃႈ။ သိုၵ်းလၢဝ်းၼႆႉ ဢၼ်ၽွမ်ႉတႃႇတေၶဝ်ႈပၢင်တိုၵ်းတႄႉတႄႉၼႆႉ မီးမွၵ်ႈ 1000 ပၢႆၵူၺ်းၼႆၶႃႈၼေႃႈ။ ၵူၺ်းၵႃႈ သိုၵ်းဝႃႉၼႆႉၵေႃႈ ဢၢၼ်ႇႁူဝ်မိုၼ်ႇမၼ်းၼႆၶႃႈၼေႃႈ။ ပေႃးတင်းမူတ်းမူတ်းၼႆႉ ၶႂ်ႈၸမ်သႅၼ်ၼႆၶႃႈၼေႃႈ သိုၵ်းပီႈၼွင်ႉဝႃႉၼႆၶႃႈၼေႃႈ။ ပေႃးဝႃႈ တင်းဝႃႉပွတ်းၸၢၼ်းလႄႈ ဝႃႉပွတ်းႁွင်ႇ ႁူမ်ႈၵၼ်ၶႃႈၼေႃႈ။ ဝႃႉပွတ်းႁွင်ႇၵေႃႈ ပဵၼ်ဝႃႉပၢင်သၢင်းၶႃႈၼေႃႈ။ ဝႃႉပွတ်းၸၢၼ်းၵေႃႈ တေပဵၼ်တၢင်းႁူၺ်ႈဢေႃႈ ၼႃးၵွင်းမူး ၸိူဝ်းၼႆႉ ပုင်ႇပႃႇၶႅမ် မိူင်းတူၼ် မိူင်းသၢတ်ႇ ၸိူဝ်းၼႆႉ ႁွင်ႉဝႃႈ ဝႃႉပွတ်းၸၢၼ်းၼႆၶႃႈၼေႃႈ။ ဝႃႉ 701 ၼၼ်ႉၶႃႈၼႃႇ။ ဢေႃႈ 171 ၶႃႈၼေႃႈ။ ၼႆႉ ၵမ်းၼႆႉ ႁဵတ်းႁိုဝ်လႄႈ ပီႈၼွင်ႉဝႃႉၶဝ် ၶိုၼ်းၶဝ်ႈၵႂႃႇယိုဝ်းသိုၵ်းလၢဝ်းၶႃႈလႃႇ တီႈၼႂ်းမိူင်းလၢဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉဝႃႉၶဝ်ၼႆႉၵေႃႈ ၶဝ်ပၼ်ငိုၼ်း ပၼ်ၶႂၢၼ်ႇ ဢၼ်တႃႇတေတေႃႉဢဝ်ယႃႈသဵပ်ႇတိတ်း ယႃႈမႃႉ ယႃႈမဝ်းၵမ်ၼႆႉ ၶဝ်ႈၵႂႃႇၶၢႆၼႂ်းမိူင်းလၢဝ်းၶႃႈၼေႃႈ။ ၵူၺ်းၵႃႈ သိုၵ်းလၢဝ်းၼႆႉ ဢဝ်ၵႂႃႇယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၽိူဝ်ႇဝႃႈ ၶဝ်ဢဝ်တေႃႉယႃႈမဝ်းၵမ် ၶဝ်ႈၵႂႃႇၶၢႆၼႆႉ သိုၵ်းလၢဝ်းၶဝ် သမ်ႉႁုပ်ႈသိမ်းပႅတ်ႈၼႆၶႃႈၼေႃႈ။ ပီႈၼွင်ႉဝႃႉၶဝ်ၵေႃႈ ၸလမ်ၼႃႇၼႆၶႃႈၼေႃႈ။ ႁႅၼ်းသိုၵ်းဢၢၼ်ႇႁူဝ်ႁဵင် ႁႂ်ႈၶဝ်ႈၵႂႃႇတိုၵ်းတၢင်းမိူင်းလၢဝ်းၼႆၶႃႈၼေႃႈ။ တိုၵ်းလႆႈတပ်ႉသိုၵ်းလၢဝ်းၼႆႉ တႃႇသၢမ်တပ်ႉၵမ်းလဵဝ်ၼႆၶႃႈၼေႃႈ။ သိုၵ်းလၢဝ်းတွၼ်ႈၼိူဝ်ၼႆႉ ဢဝ်ဢမ်ႇယူႇၼႆၶႃႈၼေႃႈ။ လႆႈယွၼ်းဢဵၼ်ႁႅင်း ပီႈၼွင်ႉလၢဝ်းတၢင်းတႂ်ႈပုၼ်ႉမႃးၸွႆႈၼႆၶႃႈၼေႃႈ။ လၢဝ်းတၢင်းတႂ်ႈၼႆႉၵေႃႈ ဢမ်ႇၸႂ်ႈဝႃႈ လၢဝ်းလၢႆလၢႆၵူၺ်းၶႃႈၼေႃႈ၊ ႁွင်ႉပႃးဝႅတ်ႉၼၢမ်းမႃးၸွမ်းၼႆၶႃႈၼေႃႈ၊ သိုၵ်းဝႅတ်ႉၼၢမ်းၶႃႈၼေႃႈ။ ႁဝ်းၶႃႈမႃးတူၺ်း ပေႃးဝၼ်းၼႆႉၼႆ သိုၵ်းလၢဝ်းၼႆႉ မၼ်းၵေႃႈဢမ်ႇပေႃးၵႅၼ်ႇၶႅင်ႁၢင်ႈၵႃႈႁိုဝ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းထႆးတႄႉ သိုၵ်းထႆးပိူၼ်ႈၵႅၼ်ႇၶႅင်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၸွမ်းလႅၼ်လိၼ်တႆးထႆးၼႆႉၵေႃႈ ပေႃးဝႃႈၸုမ်းၵႃႉယႃႈသဵပ်ႇတိတ်း ယႃႈမဝ်းၵမ် ဢဝ်ယႃႈၶဝ်ႈမႃးၼႆႉ ဢမ်ႇဝႃႈၵၢင်ၶိုၼ်းၼႆႉ ဢမ်ႇဝႃႈၵၢင်ဝၼ်းၶႃႈၼေႃႈ၊ သိုၵ်းထႆးၶဝ်ပႂ်ႉႁပ်ႉမိုဝ်းတိုၵ်းတႃႇသေႇ ၵူၺ်းၵႃႈလႆႈတႃႇသေႇၶႃႈၼေႃႈ။ ယဝ်ႉၵေႃႈ ၽၢႆႇဢၼ်ဢဝ်ယႃႈၶဝ်ႈမႃးၼၼ်ႉၵေႃႈ တမ်ႈၼမ်ၼမ်ၼႆႉ တေတၢႆၶႃႈၼေႃႈ၊ ဢမ်ႇသူႈလွတ်ႈၶႃႈၼေႃႈ။ ၵူၺ်းၵႃႈ လၢဝ်းၶဝ်ၼႆႉ ဢမ်ႇမိူၼ်ထႆးၶႃႈၼေႃႈ၊ ဢွၼ်ႇဢႄလိူဝ်ထႆးထႅင်ႈၵွၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ထႆးၶဝ်ၵေႃႈ မၼ်းတေသုၵ်ႉသၢၵ်ႉဝႆႉ လၢႆတီႈလၢႆတၢင်းၶႃႈၼေႃႈ။ ၸွမ်းလႅၼ်လိၼ် ပီႈၼွင်ႉထႆးၶဝ်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းၵမ်ႇပူးၶျႃးၵေႃႈ ပဵၼ်ပၼ်ႁႃၵၼ်ဝႆႉယူႇ တီႈၵွင်းမူးၶႃႈၼေႃႈ၊ တီႈႁေႃပရႃႇသၢတ်ႈ ဢၼ်ဝႃႈၼၼ်ႉၶႃႈၼႃႇ။ ၶဝ်ႁိမ်ၵၼ်ႁေႃပရႃႇသၢတ်ႈၼႆႉၶႃႈ။ ၵမ်းၼႆႉ ႁေႃပရႃႇသၢတ်ႈၼႆႉ သမ်ႉယူႇၼႂ်းၽင်ႇထႆးၼႆႉၶႃႈၼေႃႈ၊ ၼႂ်းလႅၼ်လိၼ်မိူင်းထႆး။ ၵူၺ်းၵႃႈ လၢဝ်းသမ်ႉဝႃႈပဵၼ်မိူင်းႁဝ်းၼႆၶႃႈၼေႃႈ။ ၶဝ်ႁိမ်ၵၼ်ဢၼ်ၼၼ်ႉယူႇၶႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်သုၵ်ႉသုင်ႈၵၼ်ယူႇ။ ၵမ်းၼႆႉ တၢင်းလၢဝ်းၶဝ်ၵေႃႈ သမ်ႉၶႂ်ႈႁိမ်ဢဝ်ၼင်လိၼ်မိူင်းထႆးၼႆၶႃႈၼေႃႈ။ တၢင်းၽၢၵ်ႇဢီႇသၢၼ်ၼႆႉ လၢဝ်းၵေႃႈသမ်ႉဝႃႈ ၼင်လိၼ်ၶဝ် ႁဵတ်းၼႆၶႃႈၼေႃႈ။ တၢင်းလၢဝ်းၵေႃႈသမ်ႉမီးပၼ်ႁႃၵၼ်တင်းပီႈၼွင်ႉထႆးယူႇၼႆၶႃႈၼေႃႈ။ ၵမ်းၼႆႉ ပေႃးတၢင်းၼိူဝ် မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၼွင်ႉၸၢႆးဝၼ်းၶႃႈၼေႃႈ။ ယိၼ်းၸူမ်းၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ႁဝ်းၶႃႈၵေႃႈ မႃးလၢတ်ႈၶၢဝ်ႇထႅင်ႈၶမ်ႈၼိုင်ႈၶႃႈၼေႃႈ။ မိူဝ်ႈဝႃး ဝၼ်းထီႉ 27 ၶုၼ်ထၵ်ႉသိၼ်ၶႃႈၼေႃႈ ၸွမ်ၸိုင်ႈၵဝ်ႇၵေႃႈ တေၵႂၢတ်ႇလၢင်ႉယႃႈသဵပ်ႇတိတ်း ႁႂ်ႈလၢပ်ႈၶၢပ်ႈၼႆၶႃႈၼေႃႈ။ တေၵႂႃႇဢဝ်တီႈတူၼ်ႈတေႃမၼ်းၼႆၶႃႈၼေႃႈ။ ပီႈၼွင်ႉဝႃႉၶဝ် ႁဵတ်းဢွၵ်ႇယႃႈမဝ်းၵမ်ၼႆႉ တေၸႂ်ႉသိုၵ်းမၢၼ်ႈ ၵႂႃႇၵႂၢတ်ႇလၢင်ႉ။ ပေႃးဝႃႈသိုၵ်းမၢၼ်ႈၶဝ်ၵႂၢတ်ႇလၢင်ႉၵေႃႈ ၶဝ်တေဢဝ်ဢဵၼ်ႁႅင်း ၵွင်ၵမ်လင်းၶွင်ပီႈၼွင်ႉထႆးၶဝ် ၶဝ်ႈၵႂၢတ်ႇလၢင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တေပႂ်ႉတူၺ်းဝႃႈ တၢင်းပီႈၼွင်ႉထႆးၶဝ် ပိူၼ်ႈတေၵႂၢတ်ႇလၢင်ႉလႆႈမွၵ်ႈၵႃႈႁိုဝ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးၵႂၢတ်ႇလၢင်ႉလႆႈၵေႃႈ ပဵၼ်လွင်ႈလီယူႇၶႃႈ။ ၼင်ႇႁိုဝ် ဝႆးရုၼ်ႈလုၵ်ႈၼုမ်ႇတႆးႁဝ်းၶႃႈ ယဝ်ႇဝၸူၼ်းႁဝ်းၶႃႈ ပေႃးတေဢမ်ႇလႆႈသပ်းယႃႈသဵပ်ႇတိတ်းၶႃႈၼေႃႈ။ ပေႃးၵိၼ်ယႃႈသဵပ်ႇတိတ်း ယႃႈမဝ်းၵမ်မႃးၼႆ လုၵ်ႈၽၼ်းပေႃႈ ပေႃႈၽၼ်းမေးၵႂႃႇ ၽူဝ်ၵေႃႈႁႅမ်မေးတၢႆ မေးၵေႃႈႁႅမ်ၽူဝ်တၢႆၵႂႃႇ ႁဵတ်းၼႆ မၼ်းမီးပၼ်ႁႃၼမ်ၼႃႇၼႆၶႃႈၼေႃႈ။ ယႃႈမဝ်းၵမ်ၼႆႉၵေႃႈ ပေႃးၵႂၢတ်ႇလၢင်ႉလႆႈၼႆ လီတီႈသုတ်းၼႆၶႃႈၼေႃႈ။ ၵူၺ်းၵႃႈ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈဝႃႈ ယႃႇပေလိုမ်းၵႂႃႇ ၵူတ်းလၢႆႉၵူတ်းသျႄးပၼ် ၶျွင်ႈယူႇထုပ်ႉ ဢႃႁၢၼ်ၽိုၼ်းဝၢၼ်ႈၵူၼ်းတႆးၼႆၶႃႈၼေႃႈ။ တႆးၽူတ်ႉၶျႅၼ်ႇၼႄႇၼႆၶႃႈၼေႃႈ။ ဢၼ်ၼွင်ႉၸၢႆးဝၼ်းႁဵတ်းဢွၵ်ႇမႃး တင်ႈၶိုၼ်ႈမႃးၶႃႈၼႃႇ။ ဢမ်ႇပေႃးႁိုင်ပေႃးၼၢၼ်းၵေႃႈ ၽူႈတိတ်းတၢမ်းၵေႃႈ တေတဵမ်ႁဵင်ယဝ်ႉၼင်ႇၵဝ်ႇၼႆၶႃႈၼေႃႈ။ မွၵ်ႇထိုင်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ႁႂ်ႈႁဝ်းၶႃႈၵႂႃႇပၼ်ႁႅင်း ၶျွင်ႈတႆးၵၼ်သေၵမ်းၼႆၶႃႈၼေႃႈ။ တွၼ်ႈတႃႇတေႁဵတ်းဢႃႁၢၼ်ၵၢၼ်ၵိၼ် ၵူႈၸိူဝ်ႉၵူႈမဵဝ်း ၵူႈလုၵ်ႈၼုမ်ႇတႆးႁဝ်းၶႃႈ ဢမ်ႇမေႃႁဵတ်းၶဝ်ႈၽၵ်းတႆးႁဝ်းၶိုၼ်းၼႆၶႃႈၼေႃႈ။ မၼ်းၸၢႆးၵေႃႈ လႆႈၶတ်းၸႂ်သႂ်ႇႁႅင်း ႁႄႉႁဵတ်းသၢင်ႈၶိုၼ်ႈမႃး မီးယူႇ 303 ၶလိပ်ႉယဝ်ႉၼႆၶႃႈၼေႃႈ။ ၶႅၼ်းတေႃႈ ဢွၼ်ၵၼ်ၶဝ်ႈၵႂႃႇတိတ်းတၢမ်း တဵၵ်းပၼ်ႁိင်ႇလမ်လမ်ၼၼ်ႉသေၵမ်းၼႆၶႃႈၼေႃႈ။ ပေႃးတဵၵ်းမႃးၵမ်းၼိုင်ႈၼႆႉ တေၶိုၼ်ႈမႃးႁိင်ႇလမ်ၼၼ်ႉ သၢမ်လုၵ်ႈၶႃႈၼေႃႈ။ ၶိုၼ်းတဵၵ်းပၼ်လုၵ်ႈၼိူဝ်ၼၼ်ႉၵေႃႈ ပွင်ႇဝႃႈ တိတ်းတၢမ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶျွင်ႈၶၢဝ်ႇၶႃႈႁဝ်းၶႃႈၼေႃႈ၊ ၸၢႆးၶမ်းလၢဝ်ၶႃႈၼေႃႈ။ သူမ်ၶျၢႆး ၸရိူၼ်းပၺ်ႇၺႃႇၼႆႉၵေႃႈ လႆႈတႄႇတင်ႈၶျွင်ႈမႃး မိူဝ်ႈဝၼ်းထီႉ 15 ပူၼ်ႉမႃးၼႆႉၶႃႈၼေႃႈ။ တင်းၼွင်ႉၸၢႆးဝၼ်းႁေ ႁဝ်းၵေႃႈႁဵတ်းၶျွင်ႈၸွမ်းၵၼ်။ ၶျွင်ႈၵဝ်ႇၼၼ်ႉၵေႃႈ ၵွႆပႅတ်ႈၼႆၶႃႈၼေႃႈ။ ၸႂ်ႉဢမ်ႇလႆႈယဝ်ႉၼႆၶႃႈၼေႃႈ။ ၵမ်းၼႆႉ ၶႅၼ်းတေႃႈ ဢွၼ်ၵၼ် FC ၵဝ်ႇၵဝ်ႇ ဢၼ်မီးယူႇ 5,000 ပၢႆၶႃႈၼေႃႈ၊ ၵူၼ်းတိတ်းတၢမ်း 5,000 ပၢႆၼၼ်ႉၵေႃႈ ၶႅၼ်းတေႃႈ ဢွၼ်ၵၼ်မႃးတိတ်းတၢမ်းပၼ်ၶျွင်ႈၼႆႉၶိုၼ်းၼႆၶႃႈၼေႃႈ။ ပေႃးဝႃႈ ၶႃႈဢွၵ်ႇမႃးၶၢဝ်ႇမႂ်ႇမႂ်ႇၼႆ ပီႈၼွင်ႉႁဝ်းၶဝ်ၵေႃႈ တေလႆႈႁၼ်ၶၢဝ်ႇငၢဝ်းဢၼ်မႂ်ႇမႂ်ႇ တေလႆႈဢပ်ႉတဵတ်ႉၶၢဝ်ႇသၢၼ် ႁႂ်ႈၶိုတ်းတၼ်းၼႆၶႃႈၼေႃႈ။ ၶႃႈၵေႃႈ ၸွမ်းၼင်ႇမီးဝေးလႃးၶၢဝ်းယၢမ်း ဢိတ်းဢွတ်းႁေၼႆလႄႈ တေဢဝ်ၶၢဝ်ႇတၢင်းၼႂ်းမိူင်းလႄႈၼွၵ်ႈမိူင်း မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်းယၢမ်းၶႃႈ ဢမ်ႇပေႃးမီးၶႃႈၼေႃႈ။ ၶႃႈၵေႃႈ မီးၵၢၼ်မီးငၢၼ်း လွင်ႈတႅမ်ႈသဵၼ်ႈမၢႆ တႃႇရၢင်းသမႃႇၶျိၵ်ႈႁဝ်းၼႆၶႃႈလႄႈ မီးၶၢဝ်းယၢမ်းဢိတ်းဢွတ်းၵေႃႈ မႃးတွင်ႈတၵ်ႉပီႈၼွင်ႉႁဝ်းၶဝ်ၼႆၶႃႈ။ ပေႃးဝၼ်းၼႃႈဝၼ်းတႃမႃး ဝၼ်းၼႃႈၽႃႉမႂ်ႇမႃး ၶႃႈၵေႃႈတေဢဝ်ၶၢဝ်ႇသၢၼ် ၵဵဝ်ႇၵပ်းပၢင်တိုၵ်းၼွၵ်ႈမိူင်းၶႃႈၼေႃႈ၊ မိူၼ်ၸိူင်ႉၼင်ႇ မိူင်းဢိသရေးႁႃႉ မိူင်းယူႇၶရဵၼ်းႁႃႉၶႃႈၼေႃႈ၊ မိူင်းတႃဝၼ်းဢွၵ်ႇၵၢင် ၸိူဝ်းၼႆႉၶႃႈၼေႃႈ။ သူင်ၶရၢမ်းပဵၼ်ယူႇတၢင်းလႂ် ႁဝ်းၶႃႈၵေႃႈတေမႃးဢၢၼ်ႇၶၢဝ်ႇလၢႆးငၢၼ်းပၼ်ပီႈၼွင်ႉႁဝ်းၶဝ်ၵႂႃႇ ႁႂ်ႈပေႃးလႆႈႁပ်ႉထွမ်ႇငိၼ်းၵၼ် ၽၢႆႇတၢင်းတႆးၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးပွတ်းပွတ်းမွၵ်ႈၵႃႈၼႆႉၶႃႈ။ မႂ်ႇသုင်ၶႃႈ။